ဝႃႈ ၵႅၼ်ႇမႅၼ်ႈၸပ်းၸႂ်။ မီးလွင်ႈလႂ်ၵေႃႈလီ ပီႈဢဝ်ပုၼ်ႈၽွၼ်း ၶႂ်ႈၵွၼ်းၼႃႈႁိူၼ်းႁူႉတိုၼ်ႇ ဢမ်ႇၼႅင်ႈၶိုၼ်းၼႃႈၼႅင်ႈၶိုၼ်း။ သင်ဝႃႈ ထုၵ်ႇပဵၼ်ၵိၼ်လိမ်ႇသိမ်း ပႅတ်ႈၽႄ ၵဵပ်းႁူမ်ႈယူႇ ၽူႈဢွၵ်ႇၸႂ် ၸွၵ်းၼွၵ်ႈၶိူင်ႈတႄႉ ၶိူင်ႈလႆႈယူႇဢွၼ်ႇ ၶၼ်တူၼ်ႈႁိူၼ်းဢွၼ်ႇ သူႇလိုၼ်း သူႇလိုၼ်း။ ပိူၼ်ႈလွင်ႈၶိူဝ်းၸိူဝ်ႉတႆးလႆႈၼႆႉ တီႈၼႆႈ သဵၼ်ႈတၢင်းဝႆႉဝၢင်း ၵိုၵ်းဝၢၼ်ႈမိူင်း ယုမ်ႉထိုင်ၼွင်ႉတွင် ၶွင် ၶွင်မိူဝ်းတမ်ၸႂ်လႄႈ ၸွမ်းၸဝ်ႈတွင်းၶမ်းႁဝ်းၶႃႈ သင်ဝႃႈမၼ်းပဵၼ်မီးပုၼ်ၼႃႇ ပၢၼ်ဢွၼ်ႇသီႇႁွင်ႇ ဢၵျွင်းၸဝ်ႈႁဝ်းလႄႈ တၼ်းထပ်းပျေႃႇသၢင်ႈ ၸိုင်ဝႃႈမၼ်းပဵၼ်မီးၵုသူဝ်ႇၵၢမ်ႇၼႃႇ သမ်ႉဝႃႈတၵ်းထၢမ်ၸဝ်ႈႁဝ်းၶဝ် ႁဵတ်းသေ သမ်ႉမႃးလႄႈ ၵိၼ်တႃႇတႄႉ ၽြႃးၸဝ်ႈမီးၸိုင်ၸႂ်လႆႈၼေႃႈ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ ႁႃႉ လွင်ႈတေႃႇၸဝ်ႈမီးမုၼ်ၸိုင်ႈတႆးၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုၼ်မၢင် ၶိူင်ႈၶူဝ်းယွတ်ႈလွင်ႈၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈတေဢဝ်ႁႄႉၽႃႈလိူင်ၶိုၼ်းၶိုၼ်း ၵေႃႈၼေႃႈ ငိုၼ်းမႃးပႆယဵၼ်တူဝ်လႃႇ။ သမ်ႉဝႃႈတေဢဝ်သေလုင်းလမ် ပႃႇတီႇမီးတဵမ်တႃႇယႃႇ သဵတ်ႈလုင်း ၶျူပ်းလုင်း ႁႂ်ႈၶေႃးရၢတ်ႈ ၵျေႃႇသူဝ်ႇ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈႁႂ်ႈလႆႈဢမ်ႇၵျေႃႇ ဢမ်ႇၵျေႃႇ သီႇၵူႈ သီႇၵူႈ ထၢၼ်ႇပေႃးသီႇၸဝ်ႈ ဝႆႉဝူၼ်ႉဝူၼ်ႉၼႃႈ လူင်တေႃႇၸဝ်ႈ မီးမုၼ်ယဝ်ႉထူၼ်ႈၼေႃႈ။ သိုၵ်းမၢၼ်ႈၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႆႉမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႉဢၼ် ပိူဝ်ႈၵေႃႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢဝ်း မႆႉမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ ထိုင်ၽႃႇၵၢင်တူင်ႇၼေႃႈ။ သိုၵ်းမိူင်းၸဝ်ႈပဵၼ်ၵမ်း မႆႉၵေႃႈပိူဝ်ႈပိူၼ်ႈ ပိူၼ်ႈတေဢဝ်ၸဝ်ႈလွင်ႈမိူဝ်းဝဵင်းမႂ်ႇလိူဝ် ၸိုၼ်းငိုၼ်းသၢင်ႇ ၸၢၼ်းငိုၼ်းသၢင်ႇၵၢၼ်ၶမ်း သေယဝ်ႉ မိူဝ်းၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈလွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၺႃး ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်တၼ်းႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႇၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုၵ်းသွမ်းမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸဝ်ႈပဵင်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႇယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႈဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈ ၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝႃႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်းပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပႄႇၼမ်ႉၼူမ်းမႄႈ ၸၢင်ႈဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽၢတ်ႇပၢႆႈသီႇႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈ မုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်းပၼ်ႇပၼ်ၵုမ်ႇ ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၵမ်ႇမထၢၼ်း ၸိူဝ်ႉၶၢတ်ႈ တၵ်းမွၵ်ႇလၢတ်ႈ ယိင်းၸၢႆး မီးဝူဝ်းၵႂၢႆး ႁႂ်ႈမီးဝီႇရိယ မီးမႃႇယႃႇတွၼ်ႈႁမ် ၵူၼ်းတိုဝ်းလုၵ်ႈ ၶၼ်ၼမ် ဢမ်ႇထုၵ်ႇ တေဝူၼ်ႉႁုၵ်ႉ ယႃႇဢဝ်သဵၼ်ႈၵုၺ်ပိူၼ်ႈမႃးလေႃး ၶူဝ်းသၢင်ႇၽေႃး ယႃႇပေပၢႆႈတေႃႇလွၵ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ် လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃႈမိုဝ်းၶိုၼ်ႈတၢင်ႇ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်း ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၼ်းၸူးယူႇၼႆၵေႃႈ ၵူၺ်းလႆႈတၢင်းၶွႆႈၸွမ်းၸူး မၼ်းၸူးၵႂႃႇၼႆၵေႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်ႈၶဝ်ႈၼႃႇလီႇ ၵွင်မွင်ယၢမ်းမႅတ်ႈမႃး လႆႈထွမ်ႇလႆႈယိၼ်း ၵႂၢမ်းဢဵၼ်ႁႄႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉမိူင်းတႆးပွတ်းၸၢၼ်းတႄႉ ပွင်ႇၸႂ်လီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းဢဵၼ်ႁႄႈ ႁွင်ႉဝွၵ်းဝၵ်း ပွႆးသၢင်ႇလွင်းဝႃႈ ပွႆးၸႃႇၵႃႇ ပွႆးမႁႃႇတုၵ်ႉဝႃႈ ၸႃႉၸိူဝ်းၼႆႉ မီးပွႆးမီးလၢမ်း ပိူၼ်ႈၵႂႃႇယွၼ်းသၢဝ်ဝႃႈ ပိူၼ်ႈၵႂႃႇႁဵတ်းပွႆးပၢင်ၶႅၵ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႈ ဢဝ်မေႃၵႂၢမ်းၽူႈႁွင်ႉဝွၵ်းဝၵ်း ၶႅၼ်ႇလူင်ႉလႅၼ်ႇသေလႄႈ ႁႂ်ႈၸွမ်း တၢင်းမုၼ်ပျေႃႇၶွင်ၵွင်မွင်းတႆးႁဝ်းၼၼ်ႉ ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႈၶႃႈ။ ၼမ်းၵႂၢမ်းပုၵ်ႈတီႈၼိုင်ႈဢေႃႈ လေႃႇမုၼ်တူၼ်ၸႂ်ပၼ် လူဝ်ႇ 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 ၵႂၢမ်းပုၵ်ႈၼႆႉၵေႃႈ လုၵ်ႈလၢၼ်ပီႈၼွင်ႉတႆး မၢဝ်ႇသၢဝ်ဢယွႆႇ 40 50 60 ၸႃႉၸိူဝ်းၼႆႉ ပွင်ႇၸႅင်ႈလႅင်းလီၼႃႇ။ ၵႂၢမ်းပုၵ်ႈၼႆႉ ႁၼ်ၵေႃႈ တေလႆႈႁၼ်လၢႆလၢႆ ၼႂ်းမူႇမုၵ်ႉၸုမ်းၶွင်ၸၢႆးသိူဝ်ၼုမ်ႇ ပဵၼ်ၼမ်ႉၵႂၢမ်းၽူႈႁွင်ႉၶွင် ၸၢႆးလၢဝ်ၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ဢဵၼ်ဢၼ်တေလႆႈယူႇမွၵ်ႈႁၢင်ႈလီၵေႃႈ ယူႇၼႂ်းၶႅပ်းလဵဝ်ၵၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်မုၼ်ပျေႃႇသႃႇယႃႇသိူဝ်ႈၸႂ် တေႃႇလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေပဵၼ်ဢႃႇႁႃႇရတၢင်းႁူ ဢႃႇႁႃႇရတၢင်းမုၼ်ပျေႃႇတၢင်းတႃ ပီႈၼွင်ႉတႆးႁဝ်း ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ လႆႈၶိုၼ်ႈယႂ်ႇမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သၢင်ႈတိုၼ်း သၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းသိုၼ်ႇသႃႇ ႁႂ်ႈမီးတၢင်းသႃႇယႃႇသိူဝ်ႈၸႂ်ၶမ်ၼႂ် ယူႇတၢင်းလႂ်ပႆတၢင်းလႂ် ၵႂႃႇတၢင်းလႂ်ၵေႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီးၵၼ်ၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်ႇႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ႁူင်းပွႆႇသဵင်ၼေႃႈ FM ၵူႈတီႈၵူႈတၢင်းၶႃႈ တၢင်းဢွမ်ႇလူမ်း တၢင်းရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ႁဝ်းၶႃႈၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈၵႂၢမ်းတႆးသေလႄႈ သိုပ်ႇသၢၼ်လွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တီႈ တူဝ်တွင်း တူဝ်တႅမ်ႈ ၶွင်ပီႈၼွင်ႉတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပီႈၸေးၶွင်ၶိူဝ်းတႆးႁဝ်းၶႃႈၼေႃႈ။ ၼင်ႇႁိုဝ် ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၽၢၼ်ဢုၵ်ႉၸႃႇပိၵ်ႉၸေး လွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉၶႃႈ ၸိူဝ်ႉၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ၊ မိူဝ်ႈၼႆႉ ပဵၼ်ဝၼ်းပၢၵ်ႇပီ၊ မိူဝ်ႈၼႆႉ ပဵၼ်ဝၼ်းႁူဝ်ပီ၊ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ယဵပ်ႇယၢင်ႈၶဝ်ႈမႃး ၼႂ်းပီၼၵႃးၶမ်း ပီၼၵႃးငူးယႂ်ႇ ၼႂ်းပဵၼ်ဝၼ်းတီႈသွင် ၼႂ်းဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တႆႈလႆႈၶႃႈ မွင်ၵေႃႉ မိူဝ်ႈၽွင်းယၢမ်း ပွႆးသၢင်းၵျၢၼ်ႇသွၼ်းၼမ်ႉ ပွႆးၵၼ်ႇတေႃးလိူၼ်ႁႃႈ သုၵ်ႉယုင်ႈၼႃႇၶႃႈ ဢဝ်ငိုၼ်းဢဝ်ၶမ်း ပေႃႈၸေးလေး ဢမ်ႇတၼ်းလႆႈတႆႈၶႃႈ။ မိူဝ်ႈၼႆႉ တႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ဝၼ်းမိူဝ်ႈၼႆႉ ပဵၼ်ပုတ်ႉတႁူး ဝၼ်းပုတ်ႉ တီႈ 17 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းပုတ်ႉတႁူး ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ ပွႆးဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈ ၽိုၼ်ၶူးပုတ်ႉတႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉတႄႉ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း ၸႃႉၸိူဝ်းၼႆႉ လီငိူင်ႉဝႄႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၵူၺ်းဢွႆႈ ဢမ်ႇလီတေၸႃႉ ၽုၵ်ႇသွမ်ႈတႅပ်းဢိတ်ႇၵိၼ် ၵဵဝ်ႇလူၺ်ႈလွင်ႈၵူၺ်ႈလႄႈဢွႆႈ ငိူင်ႉဝႄႈၶႃႈ ၶႂၼ်ၽႂ်ပၢႆးႁွင်ႉ ၶႂၼ်ၶႂၼ်ဢမ်ႇမႃး။ မိူဝ်ႈၼႆႉ ဢမ်ႇလီႁွင်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉ ဢမ်ႇလီတီႈၸႃႉသိုဝ်ႉမႃႉမႃးလဵင်ႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈ ပၢႆဢမ်ႇပေႃး ၼႂ်းၵႄႈၵၢင်ၵမ်ႇၽႃႇလေႃးၵႃႉ မိူဝ်ႈၼႆႉ ဢမ်ႇပဵၼ်ၽွၼ်းလီ တေဢမ်ႇလီ တေဢမ်ႇၵျႃႉၵႂႃႇၼႃႈ ယႃႇပေတေၸႃႉၸူဝ်းၵၼ်ၵိၼ် သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃ ၽႂ်လႂ်ၺႃးမိူဝ်ႈၼႆႉ တေၺႃးၵိၼ်မိူဝ်ႈၼႆႉ ၸၵ်းၸူဝ်းလုၵ်ႈလၢၼ်ၵိၼ်ၼႆ တႆးၵေႃႉတႆးသေႇ မီးၶႃႈ။ ၵူၼ်းၵေႃႉၼၼ်ႉ တေၸပ်းသုရႃႇပီႇယႃႇ ၼမ်ႉမဝ်း တေႃႇၸူဝ်ႈတေႃႇပၢၼ်ၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇလီႁဵတ်းၼေႃႈ။ မိူဝ်ႈၼႆႉ ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႂ်ႈႁူပ်ႉထူပ်းထိုၵ်ႇဝၼ်းမိူဝ်ႈၼႆႉတႄႉ ပဵၼ်ဢၼ်ပုၼ်ႈၽွၼ်းလီၼႃႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပၢၵ်ႇပီ ဝၼ်းႁူဝ်ပီ ၽြႃးတီႈသႅင်ၶိတ်ႉတူၵ်းသႂ်ႇၼင်ပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းၶႃႈဢေႃႈ။ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ မိူဝ်ႈၼႆႉ တူၵ်းသႂ်ႇၼင်ပၢတ်ႈပႅတ်ႇ ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇတႃႇတေၸႃႉႁဵတ်းႁႂ်ႈၵႂႃႇ ဢႃႇၼႃႇၼမ်ႉတွၼ်းၽွၼ်းလီ မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ၽွၼ်းလီၼႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပၢႆဢမ်ႇပေႃးတႃႇဝုၼ်ႇ ပုၼ်ႈၽွၼ်းလွင်ႈၽုၵ်ႇသွမ်ႈ မိူဝ်ႈၼႆႉတႄႉ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၼေႃႈ ပဵၼ်ဝၼ်းမႁႃႇသရေႃးၵ ဢလူဝ်ႇလူဝ်ႇလူဝ်ႇ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်းၶႃႈ မိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ သူးတွင်းတိူင်ႇၵၼ်ၼေႃႈ။ ပၢႆဢမ်ႇပေႃးၸိူဝ်ႉၸႃႉ လႆႈၸုၵ်းလႆႈလၢပ်ႈၵၼ်တင်းၼမ် မွင်ၵေႃႉလႆႈႁူဝ်သွင် မွင်ၵေႃႉလႆႈႁူဝ်သႅၼ် ပႅၼ်ႇၵႂႃႇပႅၼ်ႇမႃး လႆႈႁူဝ်လၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ပၢၼ်ပဵၼ်ၵူၼ်းႁဝ်းၶႃႈ ႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် မိူဝ်ႈၼႆႉ တေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း လႆႈလီၼႃႇၶႃႈ မိူဝ်ႈၼႆႉၼေႃႈ။ ၵူၺ်းၼႃႇ လဵင်ႉၸဝ်ႈတီႈၸဝ်ႈတၢင်းတႄႉ ဢမ်ႇပႆႇလီလဵင်ႉၶႃႈ။ ၵဵင်းမႆႇလႆႈၵၼ်ထူၼ်ႈ ပီႈၼွင်ႉမႄႈသၢႆလႆႈႁူဝ်သွင် ပေႃႈၸေးလေး ပီႈၼွင်ႉမႄႈဢၢႆလႆႈႁူဝ်သႅၼ် ပေႃႈၸေးလေး ၸူမ်းၸွမ်းၼႃႈ ၸူမ်းၸွမ်း ပီႈၼွင်ႉမႄႈသူၺ်ႇ ဝဵင်းပႃႇပဝ်ႇ ပႃးပီႈၼွင်ႉၵဵင်းႁၢႆး ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းလွႆသၵဵတ်ႇ ပႃး ၸိူဝ်ႉၸႃႉဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မွင်ၵေႃႉၵေႃႈ လႆႈသုၼ်ႇလႆႈလၢပ်ႈ လႆႈၸုၵ်းလႆႈလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထၢၼ်းပၼ်သိၼ် ပၼ်ၵိၼ်ပၼ်တၢၼ်းမဝ်ႇၵႃႈ ဢလူဝ်ႇလူဝ်ႇ တၢင်းၵဵဝ်ႇၸႃးလွင်ႈၼႃႈၵၢၼ်ၼၼ်ႉ မွင်ၵေႃႉဝႃႇသၼႃႇဢမ်ႇထိုၵ်ႇ ၸုၵ်းလၢပ်ႈ ၵူၺ်းၼႃႇ ပိူၼ်ႈထိုၵ်ႇလွင်ႈၼႃႈၵၢၼ်ၵႃႈ ၵၢၼ်တီႈဢမ်ႇပႆႇယဝ်ႉ တီႈမႂ်ႇၶဝ်ႈမႃးထႅင်ႈ တၢင်းမၢၵ်ႈမီး ဢမ်ႇႁိူတ်ႇဢမ်ႇႁႅင်ႈႁေပွၵ်ႈ ၵွပ်ႈႁႅင်းလႃႇ မၵ်းမၼ်ႈမၼ်ႈၵိုမ်းယူႇၼႂ်းသၢႆ မႁႃႇမဵတ်ႉတႃႇယႂ်ႇလူင်လႄႈ ဢမ်ႇႁိူင်းၵိူင်း ဢမ်ႇမိူၵ်ႈဢမ်ႇလိူင်းယဝ်ႉ။ မိူဝ်ႈလဵဝ်ၼႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇၸွမ်းၵၼ် ယုမ်ႉယုမ်ႉယၢႆႈယၢႆႈ ဢမ်ႇလႆႈပၢႆႈပႅတ်ႈၵၼ်။ ၼႆႉဢႃႈ ၸေႇတၼႃႇၶွင်လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ လႆႈယူႇၸွမ်းၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇၵၼ်ပဵၼ်ႁိူၼ်းပဵၼ်ယေး ၼင်ႇႁိုဝ်တေလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ဢမ်ႇပေႉၵိၼ်ၵၼ် ဢမ်ႇမၢပ်ႇဢမ်ႇမႂ် ဢမ်ႇၵႂႃႇဢဝ်ၽႂ်မႃးလေႃးလေး ၼႂ်းၼႃႈႁိူၼ်းထႅင်ႈ။ ၸေႇတၼႃႇႁဝ်းၶႃႈ ပဵၼ်ၼင်ႇၼႆၶႃႈ။ ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽၢၼ်ပေႃႈမႄႈမိူင်းတႆး ပေႃႈမႄႈမိူင်းတႆး တေဢမ်ႇလႆႈၽၢၼ်လုၵ်ႈလၢၼ်ပီႈၼွင်ႉတႆး။ ၵူၼ်း 10 ၵူၼ်း ပၢၼ် 10 ပၢၼ် ပႅၵ်ႉသမ်ႉဝႃႈ ႁဝ်းတေတူၵ်းယူႇၼႂ်းဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈယဝ်ႉ ၽိင်ႈထုင်းတၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ၶႅၼ်းတေႃႈပိုတ်ႇၽုၺ်ႇပၼ် ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ၽူႈလႂ်ၵႂႃႇပူႇၸေႃႇၶွင် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈၼၼ်ႉ တၵ်းတေလႆႈဢမျၢတ်ႈၼမ်ႉတွၼ်း မဵဝ်းၼိုင်ႈၵေႃႈမဵဝ်းၼိုင်ႈ။ ပီႈၼွင်ႉမႄႈတႅင် လႆႈဢမျၢတ်ႈတီႈပေႃႈၸေးလေး သိုဝ်ႉမႃးၵဝ်ႈသွင်းၶႃႈ ၶၢႆ 400,000 ၶႃႈ ပေႃႈၸေးလေး။ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ သိုဝ်ႉတမ်းပႆႇလႆႈ 3 ပီဢႃႈ ပေႃႈၸေးလေး။ ပိူၼ်ႈမႃးထၢမ်သိုဝ်ႉၵေႃႈ ၶၢႆၵမ်းလဵဝ်ဢႃႈ ပေႃႈၸေးလေး။ ၼၼ်ႉယဝ်ႉ ၼၼ်ႉၼႃႇ တီႈလႆႈလၢတ်ႈၼႄပၼ်ယူႇတႃႇသေႇ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ ဝႃႇသၼႃႇၼၼ်ႉ ဢမ်ႇလႆႈတိူဝ်ႉထီႇတိူဝ်ႉႁူၺ် ဢမ်ႇလႆႈၸုၵ်းလႆႈလၢပ်ႈသေတႃႉၼႆၵေႃႈ ၵူၺ်းၼႃႇလႆႈဢမျၢတ်ႈ လွင်ႈၵႃႉလွင်ႈၶၢႆ ပိူၼ်ႈသိုဝ်ႉတီႈလိၼ်မႃး ၵဝ်ႈသွင်း ၶၢႆလႆႈဢမ်ႇႁူႉၵႃႈလၢႆသႅၼ် ဢမျၢတ်ႈၵႃႈလၢႆတူပ်ႉ တွၵ်ႇဢဝ်ၵေႃႉလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၸဝ်ႈမိူင်း ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉၸၢႆး လွႆသၵဵတ်း ဢွင်ႇလွင်ႈၵႃႉလွင်ႈၶၢႆ ပေႃႈၸေးလေး။ ပီႈၼွင်ႉလမ်းပုၼ်း ႁူပ်ႉထူပ်းပေႃႈလဵင်ႉမႄႈလဵင်ႉတီႈလီ ပေႃႈၸေးလေး ပိူၼ်ႈဢီးလူႁဝ်းၼႃႇ ပိူၼ်ႈမဵတ်ႉတႃႇတေႃႇႁဝ်း တေႃႇလုၵ်ႈတေႃႇလၢင်း ၽူႈပဵၼ်ပေႃႈပဵၼ်မႄႈ ဢမ်ႇလႆႈၸူၵ်းထူင်ၸူၵ်းထွင်း ၵႃႈငိုၼ်းၵႃႈၶမ်း ႁေမၢတ်ႈႁေပျႃး ငိုၼ်းလိူၼ်ပိူၼ်ႈၶႄႇပၼ် လႆႈၵဵပ်းႁွမ်သိမ်းၵူႈလိူၼ်ၼႃႇ ပေႃႈၸေးလေး။ ၼၼ်ႉၶႃႈယဝ်ႉ။ ဝႃႇသၼႃႇႁဝ်း ထုၵ်ႇလွင်ႈၼႆႉ ပႅၵ်ႉသမ်ႉဝႃႈ ႁဝ်းဢမ်ႇလႆႈၸူၵ်ႈလႆႈလၢပ်ႈၵေႃႈယဝ်ႉ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်း ႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်ၶႃႈ။ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူတေႃႇႁဝ်း ဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႈပႆတၢင်း ၽေးဢလၢင်းလူင်းႁႅင်း တီႈတေလႆႈလူႉလႆႈသုမ်း မၼ်းၵေႃႈယူႇယၢၼ်ၵႆႁဝ်းလူးၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ တေႃႉဢဝ်ၶဝ်ႈႁိူၼ်းၶဝ်ႈယေးၵၼ် တေႃႉဝႆႉၼႂ်းပၢၼ်ငိုၼ်းၵၼ် ၸူမ်းသိူဝ်းၼႃႈ မိူၼ်ၼင်ႇပီႈၼွင်ႉလမ်းပၢင်းဝႃႈ ပီႈၼွင်ႉမိူင်းၵွၵ်ႇဝႃႈ ပီႈၼွင်ႉတၢင်းရယွင်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉတၢင်းၵဵင်းႁၢႆး ပႃႇၵေႃႇလမ်ဝႃႈ ပီႈၼွင်ႉတၢင်းလွင်ႈၶုၼ် ၸႃႉၸိူဝ်းၼႆႉ ပီႈၼွင်ႉသၢမ်ၸဵင်ႇၶမ်း ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ပၢႆပေႃးပီႈၼွင်ႉမိူင်းပၼ်ႇ ပီႈၼွင်ႉတၢင်းယၢၼ်း ၸႃႉၸိူဝ်းၼႆႉ တိူဝ်ႉတီႈမိူင်းထႆးၵၼ်တင်းၼမ်ၶႃႈ။ ပၢတ်ႈၼႆႉ ၸူမ်းသိူဝ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇဝဵင်းၵဵင်းမႆႇ တေပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မီးၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်းလႄႈ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇ ၵႃႇထႃႇသၢင်းၸႂ် ၽိတ်ႈပၢင်းၵႂႃႇဝႆႉပၼ်တီႈၵျွင်း ဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈ တၢင်းသရပီးလႅၼ်လိၼ် လမ်းပုၼ်းၵဵင်းမႆႇ ၸႃႉၸိူဝ်းၼႆႉ ပီႈၼွင်ႉႁၢင်လူင် ၸႃႉၸိူဝ်းၼႆႉ ပီႈၼွင်ႉလွႆၶမ်း ၸႃႉၸိူဝ်းၼႆႉ ၸမ်ၼႃႈၼေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း တီႈၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ဢႃးၵူဝ်းမႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ႁိူၼ်းပေႃႈၼွႆႉပၼ် ဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႇ ၵႂႃႇပုၵ်ႈၸေႃႇလႆႈတီႈႁွတ်ႇၶႃႈ တီႈသႅင်ႇႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႉႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆဢိၼ်းထၼူၼ်းၼႄႇ ပီႈၼွင်ႉတၢင်းမႄႈမႃးလႆး မႄႈၼႃးၸွၼ်း မႄႈၸႅမ်ႇ ပုၵ်ႈၸေႃႇတီႈၼႂ်းဝဵင်းမႄႈၸႅမ်ႇၶႃႈ။ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈလိမ်းမႄႈတႅင်ၶႃႈ လဵင်ႉၸဝ်ႈတီႈလႆႈဝၼ်းလႂ် ပေႃႈၸေးလေး မိူဝ်ႈၽုၵ်ႈၸွင်ႇလႆႈၶႃႈႁိုဝ်။ မိူဝ်ႈၽုၵ်ႈဢမ်ႇပႆႇလီလဵင်ႉၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၸိူဝ်းၸႃႉတေလဵင်ႉႁူမ်ၸူမ်းႁပ်ႉတွၼ်ႈပီၵေႃးၸႃႇမႂ်ႇ တေႁပ်ႉတွၼ်ႈပီၼၵႃးၶမ်းငူးယႂ်ႇ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ ၸိူဝ်းၸႃႉၵႃႉဢွင်ႇၶၢႆမၢၼ် လႆႈၶၢႆတီႈလိၼ်တီႈႁိူၼ်းတီႈယေး ၸႃႉၸိူဝ်းၼႆႉ ဢွင်ႇၵႃႉ ၵႃႉဢွင်ႇၶၢႆမၢၼ် ၶိုၼ်ႈယႂ်ႇမၢၵ်ႈမီးၵၼ် တေလဵင်ႉ ႁႂ်ႈပဵၼ်မင်ႇၵလႃႇတႃႇ တေႇဝတႃႇ သြႃႇသမႃး ၽီႁေႃၽီႁိူၼ်း ပိူၼ်ႈတေလူလွမ်လုမ်းလႃး ႁိူၼ်းယေးပီႈၸေးၼႃႈၵၢၼ်ႁဝ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ လဵင်ႉလႆႈၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 19 ၵၢင်ၼႂ်တဵမ်ၸဝ်ႉ တေဢဝ်ဢႃႇယုင်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ၼွၵ်ႈဝႃႈၼင်ႇၼႆ လဵင်ႉၶွင်လိပ်းၶွင်ၶႅဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶျႆးပၵၢၼ် မိူင်းၽၢင် ၸႃႉၸိူဝ်းၼႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင် ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ၶျႆးပၵၢၼ် မိူင်းၽၢင် ပုၵ်ႈၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ။ တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆမိူင်းၼႃႉ ပေႃးၵႂႃႇတီႈသႅင်ႇၵႃႇၽီႇလၢၼ်ႉၼႃႇ ဢမ်ႇတၼ်းၶိုတ်း။ ဢႃးၵူဝ်း ပီႈၼွင်ႉႁဝ်းၵႂႃႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ သႅင်ႇၸရိယႃးသိင်ႇၵိူဝ်ႇ ယူႇတီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ၵူႈသမ်ႇၵူႈလွင်ႈ လုၵ်ႉတၢင်းမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸရိယႃးသိင်ႇၵိူဝ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၵႃႈၸိူဝ်းၸႃႉ ယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈၼေႃႈ။ ၵၼ်တေႃးတေႃး တေႃႇပီႈၼွင်ႉတၢင်းဝဵင်းႁႅင်း ၵႂၢမ်းတၼ်းၶိုတ်းပိူၼ်ႈ ပေႃႈၸေးလေး ဢမ်ႇပဵၼ်သင်ၶႃႈ။ မိူဝ်ႈၼႆႉ ပုၵ်ႉၸေႃႇမႃးလႆႈ ၵႂႃႇတႆႈၼႂ်းဝၼ်း လိူၼ် 5 မူၼ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 5 တေၵႂႃႇမႂ်ႇ တေၵႂႃႇမူၼ်း ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 23 တေပဵၼ်လိူၼ် 5 မႂ်ႇ ၶိုၼ်ႈ 15 ၶမ်ႈ လိူၼ် 5 မူၼ်း ပီႈၼွင်ႉတႆးႁဝ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 5 မႂ်ႇ မီးဝၼ်းမိူဝ်ႈၼႆႉၼေႃႈ။ ပွၵ်ႈတႃႇႁူး ဝၼ်းပုတ်ႉတီႈ 17၊ သွၵ်ႉၵျႃႇ ဝၼ်းသုၵ်းတီႈ 19၊ တၼင်းၼူၺ်ႇ ဝၼ်းတိတ်ႉတီႈ 21 ဝၼ်းၼၼ်ႉတေပဵၼ်ဝၼ်းႁူဝ်ၶဝ်ႈပႃး။ တၼင်းလႃႇ ဝၼ်းၸၼ်တီႈ 22 ယဝ်ႉၵေႃႈ ဝၼ်းလိူၼ် 5 မူၼ်း တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 23 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တႃႇလဵင်ႉၸဝ်ႈတီႈၸဝ်ႈတၢင်းၼၼ်ႉ ပဵၼ်လႆႈ ႁႂ်ႈလဵင်ႉၼႂ်းဝၼ်းတီႈ 19 ဝၼ်းတီႈ 21 ၶႅမ်ႉလီၼႃႇ သွင်လုၵ်ႈဝၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵင်းလူင်လၵ်းတႅင်ႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၼႂ်းဝဵင်းဝဵင်းႁႅင်းဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇမႄႈပႃႇရၢင်ႇ ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၶၢႆႉတီႈယူႇတီႈၵိၼ်ၶႃႈ တေပွၵ်ႈႁႃၼႃႈၵၢၼ် တေၶၢႆႉၼႃႈၵၢၼ်ဢေႃႈ ပေႃႈၸေးလေး တီႈၼိုင်ႈယဝ်ႉ တေလူင်းတီႈမႂ်ႇဢေႃႈ။ တႃႇၶၢႆႉတီႈယူႇတီႈၵိၼ်ၼၼ်ႉ ၶၢႆႉလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21၊ တၼင်းလႃႇ ဝၼ်းၸၼ်တီႈ 22၊ ဢင်းၵႃး ဝၼ်းလိူၼ် 5 မူၼ်း ဝၼ်းဢင်းၵႃးတီႈ 23 ၼႂ်းၽွင်းယၢမ်းလိူၼ် 5 မႂ်ႇ ဢၼ်ၼႆႉ ၶၢႆႉတီႈယူႇတီႈၵိၼ်ၼေႃႈ။ လူင်းၼႃႈၵၢၼ်မႂ်ႇ မိူဝ်ႈၼႆႉၵေႃႈ လႆႈလူင်းၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတီႈ 17 ဝၼ်းတီႈ 19 ဝၼ်းတီႈ 21 ဝၼ်းတီႈ 22 ဝၼ်းတီႈ 23 လႆႈလီၶႃႈ တႃႇလူင်းၼႃႈၵၢၼ်မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၵေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ၊ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းတွင်ႇၵျီး ပေႃႈထဝ်ႈမႄႈထဝ်ႈ တီႈယူႇတၢင်းမႄႈႁွင်ႈသွၼ်ၶႃႈ ၶႂ်ႈထွမ်ႇၵႂၢမ်း ၵူၼ်းထဝ်ႈဢိတ်းၼိုင်ႈၶႃႈ ပေႃႈၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈၶႅၼ်ႇၽူႈလူင်ႉ လႅၼ်ႈတႅမ်ႈဝွၵ်းဝၢၵ်ႇဝႆႉပၼ်ႁဝ်းဝႃႈ ပိူၼ်ႈဢမ်ႇၶႂ်ႈထွမ်ႇ ယႃႇပေလၢတ်ႈၶိူဝ်းထမ်းၶႃႈ၊ ငိုၼ်းၶမ်း ယႃႇဢဝ်ၽင်ၼႂ်းၵူမ်ႈၶီႈမႃႉ။ ပေႃးပဵၼ်ၼမ်ႉသႃႇ ယႃႇပေႁူၼ် ယႃႇပေၽူၼ် ယႃႇပေသူၺ်း ဢဝ်တႃးၵႂၢႆး။ မီးလုၵ်ႈၸၢႆး ယႃႇပၼ်လဵၼ်ႈလဝ်ႈလဵၼ်ႈယႃႈ၊ တေဝႃႈပိူၼ်ႈ ႁႂ်ႈဝူၼ်ႉမႃးတီႈတူဝ်၊ တေၶူဝ် ႁႂ်ႈယၵ်ႉတူၺ်းလူႁၢင်ႈ၊ တေယၢင်ႈ တေပႆ တေယၢင်ႈ ႁႂ်ႈတူၺ်းတိၼ်၊ တေၵမ်သိၼ် ပိူၼ်ႈႁႂ်ႈပႅတ်ႈတေႃးသ။ တေၸႃႇၵ ယႃႇလိူၵ်ႈၵူၼ်းမီးၵူၼ်းၽၢၼ်၊ ပေႃးတေႁဵတ်းၵၢၼ် ယႃႇလိူၵ်ႈမိူဝ်ႈၸဝ်ႉမိူဝ်ႈလႃႈ၊ ႁၵ်ႉၶႃႈ ႁႂ်ႈႁၵ်ႉမိူဝ်ႈၵိၼ်မိူဝ်ႈၼွၼ်း၊ ၵူၼ်းမေႃလၢတ်ႈမေႃဝွၼ်း ဢၼ်ၼႆႉသမ်ႉၸႂ်ႉပိူၼ်ႈငၢႆႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၽၢၼ်လိပ်းၼႆႉၼၼ်ႉႁႆႈဢိူၺ်း ၽႃႇတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း။ ၶုမ်သွမ်ႈၵၼ်ၼႆၵေႃႈ ၵေႃႈၸၢႆးတေတိုဝ်းၶႃႈယူႇ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၼ်ၽႄႈၸႂ် တိုဝ်ႉယၢမ်းၼႆႉ သမ်ႉၼွင်ႉဢမ်ႇၶဝ်ႈၸႂ်လႆႈ။ ၶႂ်ႈမႃးၵူႈၸႂ်ပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်းမွၼ်းဢိူၺ်း။ ႁၵ်ႉၵၼ်မႃးလႄႈ သၢင်ႈတီႈပႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉၸႂ်ပွႆႇပႅတ်ႈၸႂ်ယဝ်ႉ။ ဢေႃႈ ႁၵ်ႉၵၼ်တၢၼ်ႇလႂ်သေတႃႉၵေႃႈ ပေႃးယင်းဝႃႈၼၼ်ႉ ယၢပ်ႇၸၢတ်ႈၵွၼ်ႇ လႆႈယွၼ်းသူးႁူမ်ႈၵၼ်မႃး ဝႃႈၼၼ်။ မၼ်းတိုၼ်းတေပဵၼ်ၼႆ ပီႈပွင်ႇၸႂ်ယဝ်ႉ ပီႈပွင်ႇၸႂ်ယဝ်ႉ။ ၸၢတ်ႈၵွၼ်ႇဢွၼ် ဝူတ်ႈမီးဝႆႉ ဝႆႉပီႈသဵင်လႆႈလႄႈ ဝူတ်ႈၸွမ်းတွပ်ႇႁိုဝ် ၵေႃႈၸၢႆးတေၸဵပ်းၸႂ်ယူႇ ၼွင်ႉႁၵ်ႉ ၼွင်ႉသင်ပီႈႁႃႉ ပီႈသင်ၼွင်ႉႁႃႉ ၼွင်ႉႁဵတ်းလႆႈႁႃႉ ပီႈႁဵတ်းလႆႈႁႃႉ။ ႁၢၼ်ႉလိပ်းမႃးၼႆႉ ၼၢၼ်းႁၢႆဢိူၺ်း ၽၢၵ်ႇတၢႆၼႆႉ ၶုမ်မိူဝ်ႈလိုမ်းၵေႃႈတေလိုမ်း။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ ၽၢတ်ႇလိပ်းၼၢၼ်းႁၢႆ ၼႂ်းမူႇမုၵ်ႉၸုမ်းၶွင် ဢဵၼ်ႁႅင်းမူတ်းလႅင်း ၼႂ်းၶႅပ်းၶူၺ်လဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇ ၵုင်ႇမုၼ်ၵျေးၸူး ယႂ်ႇယႂ်ႇၼမ်ၼမ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ တၢင်းၼႆႉလႆႈ 72 ပေႃႈၸေးလေး ၸူမ်းၸွမ်းၼႃႇ မေႃၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႅၼ်းတေႃႈ ၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ တႃႇတီႈတေသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တူဝ်ၽႂ်ၸႂ်မၼ်း ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇႁဝ်း ပေႃးမၼ်းဝဝ်း ပေႃးမၼ်းမွင် တူၵ်းထွင်ဝၢၼ်ႈမိူင်းလႂ် ပႅၵ်ႉသမ်ႉဝႃႈ ႁဝ်းတေမီးတၢင်းၶတ်းၸႂ် မီးပိင်ႇၺႃႇၺၢၼ်ႇၼမ် လိူင်ႇတၢၼ်ႇလႂ် မွင်ပွၵ်ႈမၼ်းၵေႃႈ ႁဵတ်းဢမ်ႇတေႃႇ ၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ၵွပ်ႈပိူဝ်ႈဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ်ၼႆလႄႈ ပီႈလႄႈၼွင်ႉ ၼွင်ႉလႄႈပီႈ ယၢမ်ႈယူႇၵိၼ်ၵၼ်ၸွမ်းမႃး ပေႃႈမႄႈလဵဝ်ၵၼ်ဝႃႈ ၵေႃႈယၢမ်ႈပဵၼ်ၵေႃႉႁၵ်ႉၵၼ်မႃး ထိုင်ၽွင်းယၢမ်းၼမ်ႉၵၢမ်ႇဢူၼ်ႈပိူဝ်ႉမႃး ပိူၼ်ႈၵေႃႈဢမ်ႇၶႂ်ႈယၵ်ႉတူၺ်းၼႃႈႁဝ်း ဢမ်ႇၶႂ်ႈဢုပ်ႇၸွမ်းႁဝ်း ဢမ်ႇၶႂ်ႈလၢတ်ႈတေႃႇႁဝ်း မၼ်းမီးတၢင်းသဵင်ႈဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်လူလွမ်လုမ်းလႃး ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇၶွင်ၽႂ်မၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်ၵျိူဝ်းၸႃးၵေႃႉၼၼ်ႉၵေႃႈလႆႈၸဵဝ်းဢွင်ႇ ၽႂ်မီးတီႈသႅင်ၽႆးထွင်ပိုင်ႈပၼ်ၵေႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မၼ်းႁိူဝ်ႈႁိူင်းပိူင်းသႂ်လူး ပီႈၼွင်ႉႁဝ်းၶႃႈ။ ၵႂႃႇတၢင်းလႂ်ပႆတၢင်းလႂ် ၽႂ်ၵေႃႈၶႂ်ႈယၵ်ႉတူၺ်း ၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈ မဵတ်ႉတႃႇဢီးလူတေႃႇႁဝ်း။ မွင်ၵေႃႉႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉ တီႈလီလီ တူၺ်းလႄႈ မွင်ၵေႃႉႁူပ်ႉထူပ်းၼႃႈၵၢၼ်တီႈလီ ဢူဝ်ႈ မွင်ၵေႃႉလႆႈၽူဝ်တီႈလီ လႆႈမေးတီႈလီ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၵေႃႉဢမ်ႇပွင်ႇၸႅင်ႈလႅင်းလီ ၸွင်ႇႁၼ်ၶႃႈ ပိူၼ်ႈၶႂ်ႈလႆႈၽူဝ် တေဢဝ်ၽူဝ်မိူၼ်ၼင်ႇပိူၼ်ႈ ပိူၼ်ႈၶႂ်ႈလႆႈမေး တေဢဝ်မေးမိူၼ်ၼင်ႇပိူၼ်ႈ လူဝ်ႇ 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 ႁဵတ်းၵႂႃႇႁဵတ်းမႃး မိူၼ်ၼင်ႇတူၵ်းငရၢႆးမိူင်းၵူၼ်းၼႆႉ မီးၽူဝ် ၽူဝ်ၵေႃႈပေႉၵိၼ် ပိတ်ႉပိတ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း ၵူႈၶမ်ႈၵူႈၼႂ် ၼႃႈၼႆႉ ပေႃးဢမ်ႇၺႃးသၼပ်ႉၶႃးႁေပွၵ်ႈဢႃႈ လင်တေႃးၽႃႉ ၼႃႈတေႃးလိၼ်ယူႇတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉႁူပ်ႉထူပ်းၺႃးၽူဝ်တီႈဢမ်ႇလီ မွင်ၵေႃႉႁူပ်ႉထူပ်းၺႃးမေးတီႈဢမ်ႇလီ ၵိၼ်ဝူၺ်ႇၸၢႆႇဝူၺ်ႇ လႄႇမဝ်းသူႇရႃႇပီႇယႃႇ ၼမ်ႉမဝ်း ၶဝ်ႈပၢင်တေႃႇပၢင်လွင်း ဢမ်ႇႁၵ်ႉလုၵ်ႈႁၵ်ႉလၢင်း ဢမ်ႇႁဵတ်းႁၢင်ႈသၢင်ႈပွင် ဢမ်ႇႁွမ်သိမ်းငိုၼ်းၶမ်းပီႇၸေး ပိူၼ်ႈမီးမေးၵေႃႈ မီးမေးမိူၼ်ၼင်ႇပိူၼ်ႈ။ ၼၼ်ႉၵွပ်ႈပိူဝ်ႈဝႃႈ ပဵၼ်ၽူႈမီးဝူတ်ႈၵၢမ်ႇႁၢႆႉ ၼႂ်းပၢၼ်ၵူၼ်းၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ၵူၼ်း ၽႂ်လႆႈလူလွမ်လုမ်းလႃး ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢမ်ႇလႆႈသဵမ်ႇၼႄၼႄၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပဵၼ်သဵၼ်ႈတၢင်းလီ တႃႇတီႈတေႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇယၢင်ႈပႆၸွမ်းၵၼ်ၵႂႃႇၼႆလႄႈ ၽိတ်ႈမွၵ်ႇလၢတ်ႈပၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၽူႈမီးဝူတ်ႈၵၢမ်ႇႁၢႆႉ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈတီႈၼိုင်ႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈတီႈသွင်ၵေႃႈ ၸႂ်ႉၸၢႆႇၼႂ်းႁိူၼ်းၼႂ်းယေးၶႃႈ။ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၽူႈမီးၵုင်ႇမီးမုၼ်တေႃႇႁဝ်း၊ ပိူၼ်ႈယၢမ်ႈပၼ်ၶဝ်ႈပၼ်ၼမ်ႉ ပၼ်ၼမ်ႉၼူမ်းတေႃႇႁဝ်း ဢီးလူမဵတ်ႉတႃႇတေႃႇႁဝ်း ၸဵမ်မိူဝ်ႈၵေႃႉလဵၵ်ႉ ၵုင်ႇမုၼ်ဢၼ်ၼႆႉၵေႃႈ ႁႃၽွင်းယၢမ်းတွပ်ႇတႅၼ်းတေႃႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်း ႁွမ်ပဵၼ်ငိုၼ်းၼႄႇ ႁွမ်ပဵၼ်ၶမ်းၼႄႇ ႁွမ်ပဵၼ်တီႈလိၼ်တီႈႁိူၼ်းတီႈယေးၼႄႇ။ ငိုၼ်းၵေႃႈ ႁႂ်ႈပဵၼ်ငိုၼ်းတီႈပိူၼ်ႈႁုပ်ႈသိမ်းလႆႈ၊ ၶမ်းၵေႃႈ ပဵၼ်ၶမ်းတႄႉတႄႉ၊ တီႈလိၼ်တီႈႁိူၼ်းတီႈယေးၵေႃႈ ႁႂ်ႈပဵၼ်တီႈလိၼ်တီႈႁိူၼ်းတီႈယေး တီႈမၼ်းဢမ်ႇမီးၽႂ်တီႈတေမႃးႁုပ်ႈသိမ်းဢဝ်လႆႈၼေႃႈ ပီႈၼွင်ႉႁဝ်းၶႃႈ။ ၶတ်းၸႂ်ၶႃႈ ၼုမ်ႇႁၢႆႉၸၢႆးယိင်း ၸေႇတၼႃႇ ႁႂ်ႈပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းသေလႄႈ မီးတၢင်းမၼ်ႈၵိုမ်းၵၼ်ၶႃႈ။ ပၼ်ၼိၼ်ပၼ်ႁႅင်း ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တၢင်းမႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းၵဵင်းႁၢႆး တေသိုဝ်ႉလူတ်ႉလႃးၵႃးၶီႇ ပၼ်လုၵ်ႈပၼ်လၢင်းၶႃႈ ပေႃႈၸေးလေး။ ၵမ်းဢွၼ်တၢင်း လုၵ်ႈၶူၺ်မၼ်းယုမ်ႇၶႃႈ၊ မိူဝ်ႈလဵဝ်ၼႆႉ ယုမ်ႇၼႃႇဢေႃႈၶႃႈ ပေႃႈၸေးလေး။ ၶဝ်တေသိုဝ်ႉလူတ်ႉလႃးၵႃးၶီႇမႂ်ႇၶႃႈ လႆႈလီၶႃႈၼေႃႈ။ မီးဝၼ်းတီႈ 17 မိူဝ်ႈၼႆႉ 19 21 22 လႆႈလီၼႃႇၶႃႈ တႃႇသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႈၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်ႈၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉၶႃႈ။ ပီႈၼွင်ႉတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႉ ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႉ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ သင်ၸိူင်ႉၼင်ႇဝႃႈ ႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးၼႆၵေႃႈ ဢမ်ႇဝႃႈပွၵ်ႈတေႃႇႁူး ၵၢင်ဝၼ်းၵၢင်ၶိုၼ်း တေလႆႈၽႄပဵၼ်သွင်ဢၶိင်ႇၶၢဝ်းယၢမ်းၼေႃႈ။ လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ သီႁိူၼ်းသီယေး ထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းပီႇၸေးႁဝ်းၶႃႈ။ ၵူၼ်းပွၵ်ႈတေႃႇႁူးၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႈတေႃႇႁူးၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ဝၼ်း။ ပိူၼ်ႈလႄႉၵၼ်ငိူင်ႉဝႄႈ သီၶွင်ႇသီပိူၵ်ႇမၢၵ်ႇၸွၵ်းၶႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈႁဝ်းၶႃႈ လွင်ႈသုၼ်ႇလၢပ်ႈ ၸုၵ်ႉလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပွၵ်ႈတေႃႇႁူးၵၢင်ဝၼ်းၶႃႈ။ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ။ ပေႃးၸိူင်ႉၼၼ်ၼၼ်ႉ ယႃႇႁူႉၵေႃႈ ယူႇတီႈၼင်ႇပၢတ်ႈ 8။ ပီႈၼွင်ႉႁဝ်းၶႃႈ ၵိူတ်ႇဝၼ်းပွၵ်ႈတေႃႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ငိူင်ႉဝႄႈသီပိူၵ်ႇမၢၵ်ႇၸွၵ်းလႄႈသီၶမ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸုၵ်ႉလၢပ်ႈ ငိုၼ်းၶမ်း တေၸွမ်းမႃးႁွမ်ပွင်း ပိၵ်ႉၸေးငိုၼ်းၶမ်း ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီလမ် သီမူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ်ႇ ၼမ်ႉသၵျႃးလႄႈ ႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ် သုင်ႇသွင်ႇၸႂ်ႉ သီၶွင်သီၵမ်ႇ ထဝ်ႈသီသွမ်ႇ ထဝ်ႈသွမ်ႇၼုမ်ႇ ၼႆႉ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ၊ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ဢမ်ႇလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၺႃး၊ ပွၵ်ႈတေႃႇႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ၵူၼ်းဝၼ်းယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်း။ ပွၵ်ႈတေႃႇႁူးၵၢင်ဝၼ်း ဢမ်ႇလႄႇၵႂႃႇသိုဝ်ႉၺႃးႁူပ်ႉထူပ်း ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ။ ပွၵ်ႈတေႃႇႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼိူဝ်ဢၼ်ၼႆႉၶႃႈ ႁိမ်းသႅင်ႇၼမ်ႉမၼ်းၽီထီ ၼႃႈၵဵတ်ႉၵႃႇ ၼႂ်းဝဵင်းပၢင်မၢၵ်ႇၽႃႉ သႅင်ႇၼၢင်းၵၼ်ယႃႇၼေႃႈ။ ပီႈၼွင်ႉတၢင်းၼိူဝ်လွႆၶႃႈ မႃးတီႈဝဵင်းပၢင်မၢၵ်ႇၽႃႉ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃၵႂႃႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ၵႂႃႇပူႇၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပီႈၼွင်ႉတၢင်းလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉတၢင်းမႄႈၶၸၢၼ်း ပုင်ႇၼမ်ႉမႆႈ ယွၼ်းၵႂၢမ်း ၼႂ်းမူႇမုၵ်ႉၸုမ်းၶွင် ဢဵၼ်ႁႅင်းမူတ်းလႅင်းၶႃႈ ယွၼ်းသူးႁူမ်ႈၵၼ်ၶႃႈ။ ၸိူင်ႉၼင်ႇႁိုဝ် ပီငဝ်ႈမႃး ၽူဝ်လႄႈမေး မေးလႄႈၽူဝ် ယွၼ်းသူးတွင်းႁူမ်ႈၵၼ် ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ် ၶိုၼ်ႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် မီးၼႃႈၵၢၼ်ၶိုၼ်ႈယႂ်ႇ မၢၵ်ႈမီးတူဝ်းတွၼ်း ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇၵၼ် သူးတွင်းႁူမ်ႈၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢိူၼ်ႈၼၢင်းၸၢႆးမီးၼမ်ႉ ၶဝ်ႈတၢင်းတိုၵ်ႉယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းတႆးတိုၵ်ႉတူၵ်းၽၢၼ် ႁႂ်ႈသူလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း ၸၢႆးဢိူၺ်း ၼၢင်းႁၢင်ႈသူ ၵွပ်ႈၼႆ ၼၢင်းမွင်းယူႇၶႃႈၸၢႆး။ ယွၼ်ႉၸၢႆးတူၵ်းမိူင်းၵႆ ၽွင်းယၢမ်းတိုၵ်ႉၶတ်းၸႂ် ႁႂ်ႈသူလႆႈၵွၼ်ႇပေႉယၢပ်ႇၶၢၼ်ၸႂ် ၼၢင်းတေယွၼ်းသူးဝႆႈပၼ်။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တၢင်းလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇၸူဝ်ႈ။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တၢင်းလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇၸူဝ်ႈ။ ဢေႃႈၶႃႈ ၸူမ်းသိူဝ်းၸွမ်းတႄႉတႄႉၶႃႈ။ ၵုမ်ႈၵွမ်ႈၼွမ်းဝႆႈ တုၵ်ႉၶႁူမ်ႈၶီ မီးႁူမ်ႈၸၢမ်း ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ်သေလႄႈ လုၵ်ႈၵေႃႉပေႃႈၵေႃႉမႄႈ ဢဝ်တၢင်းယဵၼ်ယႄႇ ယူႇၼႂ်းၵႄႈၵၢင် ၼႂ်းမိူင်းၶူင်းၵၢင်ၵမ်ႇၽႃႇ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆးသေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၽူႈလႆႈသျႄးပၼ်ပႃး ပီႈၼွင်ႉႁဝ်းၶႃႈၼေႃႈ တီႈလႆႈထွမ်ႇယိၼ်း တီႈလႆႈၵူဝ်းၵႆႇ လွင်ႈလီလွင်ႈမျၢတ်ႈ ၵႃႇထႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူႈလိူၼ်လိူၼ် ငဝ်းလိူၼ် ၵၢင်လိူၼ် ပၢႆလိူၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ မီးတီႈၼၼ်ႈတီႈလဵဝ်ၼေႃႈ ၼႂ်းဝဵင်း။ ပေႃးယူႇတၢင်းႁၢင်ႈၶျတ်းၵေႃႈ မီးတီႈလဵဝ်ၶႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ ပေႃႈလဵင်ႉဝဵင်းၵဵင်းမႆႇ ပၢတ်ႈၼႆႉလႆႈၵိူတ်ႇလႆႈၺႃးတေထိုင် 200,000 ပေႃႈၸေးလေး ၸူမ်းၸွမ်းၼႃႇၼေႃႈ။ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ဝဵင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ် 5 မႂ်ႇ မီးဝၼ်းသွၵ်ႉၵျႃႇတီႈ 19 တၼင်းၼူၺ်ႇ ဝၼ်းတိတ်ႉတီႈ 21 တၼင်းလႃႇ ဝၼ်းၸၼ်တီႈ 22 ၶႃႈ။ ယဝ်ႉၵေႃႈ လိူၼ် 5 တေၵႂႃႇမူၼ်း ၼႂ်းဝၼ်းဢင်းၵႃးတီႈ 23 ၶႃႈ လိူၼ် 5 မူၼ်း ၼႂ်းဝၼ်းလီဝၼ်းထုၼ်း တႃႇတီႈတေတႆႈလႆႈၼေႃႈ။ မိူဝ်ႈၽုၵ်ႈဢမ်ႇပႆႇလီတႆႈ ၵွပ်ႈပိူဝ်ႈဝႃႈပဵၼ်ၵျႃႇသပတေး ဝၼ်းၽတ်းတီႈ 18 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း လိူၼ် 5 မႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃး ငူးယႂ်ႇ ၼၵႃးၶမ်းယဝ်ႉၶႃႈ။ ပီပိုင်ႈပီဢိင်ၵေႃႈ ၵိူတ်ႇပီၼၵႃး ၵေႃႈၵျွင်းဝတ်ႉၽြႃးသိင် ၵဵင်းမႆႇၼႆႉ တီႈႁဝ်းၵႂႃႇပုၵ်ႈၸေႃႇတဵၼ်းၼၼ်ႉၶႃႈ။ ၽႂ်လႂ်ၵိူတ်ႇပီၼၵႃးၶမ်းငူးယႂ်ႇၵေႃႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၼေႃႈ ယူႇဝဵင်းၵဵင်းမႆႇၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၶွင်လိူၼ် 5 မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ ၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႇတေး ၽတ်းလႄႈ သဝ် သဝ်လႄႈ ၽတ်း ပေႃးပဵၼ်လိူၼ် 5 ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈတၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇပႃး ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသၢမ်ၸိုမ်း မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းပႃး ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝၢင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃးၵၢၼ်လဵဝ်ၵၼ်ၼႆႉ တေၵႂႃႇတေၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈ တေႁပ်ႉလုၵ်ႈၵိၼ်ၸၢင်ႈ ငိူင်ႉဝႄႈၶႃႈ လွင်ႈၵူၼ်းမိူဝ်ႈၽုၵ်ႈၼေႃႈ။ ၵမ်းတေယႃႉတဝ်ႈၵဝ်း သေႃႇသူၼ်းဢဝ်ၼႃးၵၢၼ်ၼႃးႁိူၼ်းႁဝ်း သုၵ်ႉယုင်ႈ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းမႁႃႇသရေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁိူဝ်ႉပႅတ်ႈလၢႆလၢႆၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈပဵၼ် 10 ၶမ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းၸူမ် ပဵၼ်ဝၼ်းပုၼ်ႇၼတိထိ ရႃႇၸႃႇၸုၵ်း ပဵၼ်ဝၼ်းဢႃႇၼႃႇယႂ်ႇ ၶမ်ႈဢမ်ႇပေႉလုၵ်ႈဝၼ်း ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တီႈတဵဝ်းထိုင်တၢင်းမိူင်းထႆးၵၼ် ပီႈၼွင်ႉႁဝ်းၶႃႈ တိူဝ်ႉတၢင်းမိူင်းၽၢင် တိူဝ်ႉတၢင်းၵဵင်းမႆႇ တိူဝ်ႉတၢင်းမိူင်းၵွၵ်ႇ တၢင်းရယွင်း တၢင်းလမ်းပၢင်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႈၸေႃႇ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈဢေႃႈ။ ၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်းၼၼ်ႉၶႃႈ။ လႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈတၢင်းယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ်ၵေႃႈ ၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်းတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်းတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တေႃႈလဵဝ်ၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၵ်းမၢၵ်ႈမီးသေလႄႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ႁဵတ်းမႃးႁႃလႆႈ ၶႆႈႁၢင်ႈၵေႃႈၸဵဝ်းၺႃး ၵဵဝ်ႇၸႃးႁၢင်ႈၵေႃႈၸဵဝ်းဢွင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၵူႈၸဝ်ႈၵူႈပႃး ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃးမႃႇ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵွၼ်ႇတေႁၵ်ႉသႂ် မီးတၢင်းသၢႆႉႁိုဝ် မီးတၢင်းၶႂႃ ယုမ်ႇတေႃႇပၼ်ပီမႃး လႄႈၶႂ်ႈႁၼ်ၼႃႈ ပေႃးပွႆးဝၢႆး ပေႃးဝၢႆးပွႆး သၢႆတေၶႂ်ႈႁွႆးမိူဝ်းၸွမ်းႁႃ မွင်းၵွင်သႅင်ႁုၼ်ႇပၼ် မၼ်းပႄႉလႅပ်ႈလီသိူဝ်းမူၼ်ႈၸႂ် ၵေႃႈၶႃႈၵူႈမိူၼ်သၢႆ တေမိူဝ်းၸွမ်းၽႂ် ပေႃးဝၢႆးပွႆး ပေႃးပွႆးဝၢႆး သၢႆတေၶႂ်ႈႁွႆးမိူဝ်းၸွမ်းၽႂ် သင်ထေႃႇသေလႄႈ သင်သင်မီး ၵေႃႈႁၵ်ႉပႅင်းတၢမ်ၸႂ် သၢႆမွင်းပႂ်ႉယူႇ ၸွင်ႇသူတေၽွမ်ႉၸႂ်လႆႈႁိုဝ် ၵေႃႈလႆႈတေႁၵ်ႉသၢႆ ၼႂ်းပွႆးၼႆႉ ဢမ်ႇမီးယဝ်ႉႁိုဝ် ၵၼ်ထၢင်ႇတေလႆႈသိူဝ်း သမ်ႉလႆႈမိူဝ်းၵေႃႉလဵဝ် ပေႃးပွႆးဝၢႆး ပေႃးဝၢႆးပွႆး သၢႆတေၶႂ်ႈႁွႆးမိူဝ်းတၢင်းလႂ်။